မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် RFA ထီႇဝီႇ ၾၢႆႇတႆးတင်းသဵင်ႈ။ ပီႈၼွင်ႉၶဝ်ၶႃႈ၊ ဝၼ်းမိူဝ်ႈၼႆႉ ပၼ်ႁႃယႃႈမဝ်းၵမ် ၼႂ်းၸိုင်ႈတႆး ယႂ်ႇၶိုၼ်ႈမႃး ၵူႈမိူဝ်ႈၵူႈဝၼ်း၊ ၼႂ်းဝၢၼ်ႈၼႂ်းဢိူင်ႇၵေႃႈ သိုဝ်ႉၶၢႆၵၼ် လွတ်ႈလႅဝ်းထၢင်ႇႁၢင်ႈ။ ၵွပ်ႈၼၼ်လႄႈ တႃႇယႃႈမဝ်းၵမ် တေဝၢႆးႁၢႆၼၼ်ႉ ၵူၼ်းဝၢၼ်ႈၵူၼ်းမိူင်း ၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆၸႄႈဝဵင်း လႆႈပိုင်ႈဢိင်တူဝ်ၸဝ်ႈၵဝ်ႇသေ ႁူမ်ႈၵၼ်တီႇၽဵဝ်ႈယူႇ ၼႆၶႃႈဢေႃႈ။ ဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇၼႆႉ ၵူၼ်းလူင်ၼႂ်းဝၢၼ်ႈၼႂ်းယွမ်ႇ ၼႂ်းၸႄႈဝဵင်းမူႇၸေႊ ဢွၼ်ႁူဝ်ၵူၼ်းၼုမ်ႇသေ ဢႅဝ်ႇႁႃတီႉၵူၼ်းၵႃႉၶၢႆသူႇသမ်းၵိၼ်ယႃႈ ၽဵဝ်ႈပႅတ်ႈသုမ်ႉတွပ်ႇတီႈသိုဝ်ႉၶၢႆ တီႉၺွပ်းလႆႈၵူၼ်းၵိၼ်ယႃႈ ႁူမ်ႈတင်းယႃႈၽိူၵ်ႇယႃႈမႃႉ ၶိူင်ႈမိုဝ်းၶိူင်ႈၸႂ်ႉၵၢၼ်သူႇယႃႈတင်းၼမ်။ ၶူဝ်းၶွင်ၸိူဝ်းတီႉလႆႈမႃးၼၼ်ႉ ၸုမ်းၵူၼ်းဝၢၼ်ႈလႆႈၽဵဝ်ႈပႅတ်ႈယဝ်ႉ ဝႃႈၼႆ။ ၸၢႆးသၢင်ႇသၢမ် ၽူႈဢွၼ်ႁူဝ်ၸုမ်းမူၼ်ႉမႄး လွင်ႈတိုဝ်းၵမ်ၵူၼ်းၼုမ်ႇ လၢတ်ႈဝႃႈ မိူဝ်ႈၵွၼ်ႇတႄႉ ၸဝ်ႈၼႃႈတီႈပလိၵ်ႈၶဝ် ၸွႆႈၽဵဝ်ႈယႃႈယူႇ။ ၽဵဝ်ႈၾၢႆႇၼိုင်ႈ ၶဝ်ၵေႃႈၵႃႉၶၢႆၵႂႃႇထႅင်ႈၾၢႆႇၼိုင်ႈ ႁႂ်ႈပေႃးမူၺ်ႉႁၢႆၵႂႃႇတႄႉဢမ်ႇမီး။ ဝၢႆးမႃး သိုဝ်ႉၶၢႆသူႇသမ်းၵၼ် လွတ်ႈလွတ်ႈလႅဝ်းလႅဝ်း။ ယွၼ်ႉႁၢဝ်ႈႁႅင်းမႃးၼႃႇလႄႈ ၸင်ႇလႆႈဝူၼ်ႉတႃႇၵူၼ်းၼုမ်ႇၼေႃႇတႅၼ်းၶိူဝ်းသေ ၸင်ႇလႆႈႁူမ်ႈမိုဝ်းၵူႈၾၢႆႇၾၢႆႇသေ ၶတ်းၸႂ်ၽဵဝ်ႈယႃႈမဝ်းၵမ်ၵႂႃႇၸွမ်း ၼင်ႇပွင်ပဵၼ်လႆႈ။ ၸုမ်းမူၼ်ႉမႄး လွင်ႈတိုဝ်းၵမ်ၵူၼ်းၼုမ်ႇ ဝၢၼ်ႈသိုင်ႇတႂ်ႈ ၵိင်ႇၸႄႈဝဵင်းဝၢၼ်ႈႁဵဝ်း ၸႄႈဝဵင်းမူႇၸေႊၼႆႉ ၽူႈၶဝ်ႈၸုမ်းငဝ်ႈငုၼ်း မီးႁႃႈၵေႃႉ၊ ၵူၼ်းဝၢၼ်ႈ 19 ဝၢၼ်ႈ ၼႂ်းၸႄႈဝဵင်းမူႇၸေႊ ၶဝ်ႈႁူမ်ႈတူင်ႉၼိုင်ၸွမ်း။ တႃႇတေတူင်ႉၼိုင်ၽဵဝ်ႈယႃႈမဝ်းၵမ်ၼႆႉ ၸဝ်ႈၼႃႈတီႈၼႂ်းၸႄႈဝဵင်းၵေႃႈ ပၼ်ဢၼုၺၢတ်ႈပၼ်ၶႂၢင်ႉယဝ်ႉ ဝႃႈၼႆ။ ၵူၼ်းပွၵ်ႉၸွၼ်ၸေႃႇၵေႃႉၼိုင်ႈလၢတ်ႈဝႃႈ တီႈဝၢၼ်ႈၼွင်မူႇ ဝၢၼ်ႈၼွင်ယၢင်းၼႆႉ ၽူႈမီးပုၼ်ႈၽွၼ်း ၸဝ်ႈၼႃႈတီႈပလိၵ်ႈၶဝ် ပွႆႇၵူၼ်းၵိၼ်ယႃႈ သိုဝ်ႉၶၢႆယႃႈမဝ်းၵမ်ဝႆႉလွတ်ႈလႅဝ်း။ ဝၢႆးမႃး မိူၼ်ၼင်ႇ ဝၢၼ်ႈႁူဝ်ပူင်ႇ ဝၢၼ်ႈဝဵင်းၼၢင်း ပွၵ်ႉၸွၼ်ၸေႃႇၸိူဝ်းၼႆႉ မီးၵၢတ်ႇယႃႈမႃး သိုဝ်ႈၼႃႈတမ်းတႃ။ ထိုင်တီႈၸဝ်ႈၼႃႈတီႈ ဢမ်ႇႁတ်းတၵ်ႉ ဢၼ်တေႃႉသူင်ႇယႃႈပၼ်တီႈၵူၼ်းမိူင်းတႄႉ ပဵၼ်ၸုမ်းယိပ်းၵွင်ႈၵၢင်ႇ ၸုမ်းပျီႇတူႉၸိတ်ႉပၢၼ်းသေ ၸၢႆးသၢင်ႇသၢမ် တိုၵ်းသူၼ်းဝႃႈ ယႃႈမဝ်းၵမ်ၼႆႉ ႁဵတ်းႁႂ်ႈၵူၼ်းလူႉ၊ ယွၼ်ႉၼၼ် ယႃႇပေသိုဝ်ႉၶၢႆသူႇသမ်းယႃႈမဝ်းၵမ်။ တီႈၵၢၼ်တူင်ႉၼိုင်ၽဵဝ်ႈယႃႈမဝ်းၵမ်ၼၼ်ႉၵေႃႈ ႁႂ်ႈဢွၼ်ၵၼ်မႃးၶဝ်ႈႁူမ်ႈထႅမ်ႁႅင်း။ မိူၼ်ၼၼ်ၼင်ႇၵဝ်ႇ ၸုမ်းမူၼ်ႉမႄး လွင်ႈတိုဝ်းၵမ်ၵူၼ်းၼုမ်ႇမိူင်းဝီး ၸႄႈဝဵင်းၼမ်ႉၶမ်းၵေႃႈ ၵူၼ်းၼုမ်ႇၼႂ်းပိုၼ်ႉတီႈ ဢွၼ်ၵၼ်ၶဝ်ႈႁူမ်ႈၽဵဝ်ႈမူၺ်ႉယႃႈ တင်ႈတႄႇႁူဝ်ပီ 2013 ၼႆႉမႃး။ ယွၼ်ႉယႃႈမဝ်းၵမ်လိူင်ႇၼမ်လႄႈ ၵူၼ်းၼုမ်ႇတင်ႈတႄႇလုၵ်ႈဢွၼ်ႇ ဢႃႇယု 13 ၶူပ်ႇၶိုၼ်ႈၼိူဝ် ပီႈၼွင်ႉၶၢင် ပလွင်ႈ တႆး ဢွၼ်ၵၼ်ၸပ်းတိတ်းယႃႈ။ ပိူင်လူင်ပဵၼ်ယႃႈမႃႉ ၽူႈယိင်းၵေႃႈဢမ်ႇၵိုတ်း။ ၶႃႈႁၢပ်ႇၵၢၼ်ၶုၼ်ၵေႃႈ သူင်ၵၼ်လဵၼ်ႈယႃႈမဝ်းၵမ်။ တင်ႈတႄႇပီ 2012 ပီၵၢႆမႃးၼႆႉ ၵူၼ်းမိူင်းဢွၼ်ႁူဝ် တင်ႈမူႇတင်ႈၸုမ်း ၽဵဝ်ႈယႃႈမဝ်းၵမ် ၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆၸႄႈဝဵင်း မိူၼ်ၼင်ႇ ပွတ်းမိူင်းပေႃႈ ၸႄႈဝဵင်းမူႇၸေႊ ပဵၼ်ၼၢင်းယိင်းဢွၼ်ႁူဝ်၊ ဢိူင်ႇၼွင်လႅင် ပွတ်းလွႆမေႃႇ ၸႄႈဝဵင်းတၢင်ႉယၢၼ်း၊ ဢိူင်ႇမိူင်းယဵၼ် ၸႄႈဝဵင်းၼမ်ႉတူႈ ၸိူဝ်းၼႆႉ။ ၽူႈဢွၼ်ႁူဝ်ၸုမ်းၶဝ်တႄႉ လၢတ်ႈဝႃႈ လွင်ႈတူင်ႉၼိုင်ၽဵဝ်ႈယႃႈမဝ်းၵမ်ၼႆႉ ထိုင်တီႈယူႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။